ပေႃးလူင်းမႃးႁွတ်ႈတၢင်းတႂ်ႈၼႆ တေမီးၶူဝ်လဵၵ်းသွင်လင် မၢႆ 1 လႄႈ မၢႆ 2။ ယွၼ်ႉဢူၺ်းၵေႃႉၶႃႈႁဝ်း ပိုၼ်းၼႆႉ ၵႂႃႇယွၼ်းၶႂၢင်ႉဝႆႉတီႈၽူႈမီးပုၼ်ႈၽွၼ်းၶဝ်ယဝ်ႉလႄႈ ႁဝ်းၶႃႈမီးသုၼ်ႇ လႆႈလႄႇၼႂ်းဝၢင်း ႁူင်းၸၢၵ်ႈလူင်ၾႆးၾႃႉ ဢၼ်လႅင်းပၼ်ယူႇတင်းမိူင်းၼၼ်ႉၶႃႈယဝ်ႉ။ ယၢမ်းလဵဝ်တႄႉ ႁွတ်ႈမႃးၼႂ်းဝၢင်းႁူင်းၸၢၵ်ႈလူင်ၼႆႉၶႃႈယဝ်ႉ။ တၢင်းၼႂ်းမၼ်းတႄႉ ႁဝ်းၶႃႈဢမ်ႇလႆႈၶဝ်ႈၵႂႃႇ။ ၵူၺ်းၼႃႇ လႆႈမႃးထိုင်တီႈၼႆႈၵေႃႈ ပေႃးမၢၼ်ၼႃႇယဝ်ႉၶႃႈဢေႃႈ။ တူၺ်းတၢင်းၼွၵ်ႈမၼ်းၵေႃႈ ပေႃးလီၶဝ်ႈၸႂ်ၼႃႇယဝ်ႉ။ တီႈၼႆႈတႄႉ ၶႃႈႁဝ်းယၢမ်ႈၽႅဝ်ပွၵ်ႈၼႆႉၵူၺ်း။ မိူဝ်ႈမႃးၵမ်းဢွၼ်တၢင်းတႄႉ လႆႈမႃးႁွတ်ႈၽႅဝ်ထိုင်တီႈ ၶူဝ်လဵၵ်းလူင်ၼၼ်ႉၵူၺ်းၶႃႈဢေႃႈ။ မိူဝ်ႈၼၼ်ႉတႄႉ ပိူၼ်ႈပႆႇႁဵတ်းယဝ်ႉ။ ယၢမ်းလဵဝ် မီး 11 မူင်းပၢႆယဝ်ႉလႄႈ မႆႈမႃးယဝ်ႉၶႃႈ။ ဢၼ်လႆႈႁၼ်ယူႇယၢမ်းလဵဝ်ၼႆႉတႄႉ ပဵၼ်တၢင်းၼမ်ႉဢွၵ်ႇၵႂႃႇ လုၵ်ႉတၢင်းၼႂ်းႁူင်းၸၢၵ်ႈသေ ႁဵတ်းႁွင်ႈပၼ်ၸိူင်ႉၼႆ လႆႈၶုတ်းဢဝ်တႃႇႁႂ်ႈၼမ်ႉလႆဢွၵ်ႇၵႂႃႇၼၼ်ႉၶႃႈဢေႃႈ။ မိူင်းတႆးႁဝ်းမီးဝႆႉယူႇဢေႃႈ။ မိူင်းသၢမ်လေႃးႁွင်ႉၸိုဝ်ႈဝႃႈ ပဵၼ်မိူင်းၵဵင်းတွင် မီးယူႇတူင်ႇဝဵင်းမိူင်းတႆးပွတ်းၸၢၼ်း။ ၽႂ်ၵေႃႈသူမ်ႁပ်ႉယူႇဢေႃႈ။ မႃးတူၺ်း မႃးသႂ် မႃးဢႅဝ်ႇလႄႈ ၵိူတ်ႇ မိူင်းၼႆႉ မိူင်းပၼ် သိုပ်ႇၵႂႃႇထႅင်ႈ ၶူဝ်းၶၢင် ၵူၼ်းႁေ ဢၢႆဢွၵ်ႇသမ်ႉမီးဝႆႉ ၼမ်သိုပ်ႇသၢႆၸႂ်မႄး ၼမ်ၶူမ်းလူင်း ဢၢႆလူင်းယူႇ။ တီႈၼႆႈတႄႉ ပဵၼ်တီႈလိုဝ်ႈသဝ်း ပဵၼ်တၢင်းၶဝ်ႈၵႂႃႇမိူဝ်ႈၵႆႈ မိူဝ်ႈပႆႇၽႅဝ်ၶူဝ်လဵၵ်းၼၼ်ႉ လတ်းမႃးၽၢႆႇၶႂႃ မီးဝႆႉသုမ်ႉလိုဝ်ႈသဝ်းသေ ပေႃးထိုင်ၶၢဝ်းလိူၼ်ႁႃႈမႃးၼႆ ပဵၼ်ဢၼ်ၵိုၼ်းတႄႉတႄႉၼႆၶႃႈဝႃႈ။ ၼမ်ႉတူၵ်းတၢတ်ႇလူင်ၼႆႉ ၸွမ်းၼင်ႇၶႃႈလၢတ်ႈၵႂႃႇမိူဝ်ႈၵႆႈ တၢင်းသုင်မီး 975 ထတ်း ပဵၼ်မႄႈၼမ်ႉတဵင်း။ ႁူဝ်ၼမ်ႉတဵင်းတႄႉ မီးတီႈမိူင်းၵိုင် လုၵ်ႉဢဝ်မိူင်းၵိုင်သေ လတ်းႁူၺ်ႈလတ်းလွႆ ထိုင်မႃးတီႈၼႆႈ မႃးပဵၼ်ၼမ်ႉတူၵ်းတၢတ်ႇ ပေႃးႁၢင်ႈလီၸိူင်ႉၼင်ႇၼႆၼႆႉ သၽႃႇဝၽၢၼ်ႇပဵၼ်တၢင်းႁၢင်ႈလီတႃႇမိူင်းတႆးႁဝ်းၶႃႈယဝ်ႉ။ မေႃသွၼ်ႁဝ်းၶဝ်ၵေႃႈ တူၺ်းတၢင်းႁၢင်ႈလီၼမ်ႉတူၵ်းတၢတ်ႇလူင်သေ လိုဝ်ႈႁိူဝ်ႉလိုဝ်ႈၸႂ်။ ဢူၺ်းလီၶႃႈႁဝ်း ပိုၼ်းၵေႃႈ တေဢွၵ်ႇၵႂၢမ်းဝၢၵ်ႇၼမ်ႉတူၵ်းတၢတ်ႇထႅင်ႈယူႇယဝ်ႉ။ ၼမ်ႉၵႂၢမ်းတေဢွၵ်ႇမႃးထႅင်ႈၸိူင်ႉႁိုဝ်ၼႆၵေႃႈ ပႂ်ႉထွမ်ႇတူၺ်းယူႇၼေႃႈ။ မၢဝ်ႇလႄႇၵျေႃႇ ပီႈတႃသႂ်ႁဝ်းၶႃႈ လႅပ်ႈၸိုဝ်ႈမၼ်းၼႃႇၼႃႇ ယုမ်ႉယၢႆႈတႃသႂ်ဝႆႉယူႇတႃႇသေႇၶႃႈၼေႃႈ။ ၸၢႆးၼုမ်ႇႁဝ်းၶဝ် ထၢႆႇႁၢင်ႈၶႅမ်ႉလႅပ်ႈလီယဝ်ႉၼေႃႈ။ ဢေႃႈၶႃႈ တီႈၼႆႈပဵၼ်တီႈလိုဝ်ႈသဝ်းႁိမ်းၽင်ႇၼမ်ႉ။ ပေႃးထိုင်ၶၢဝ်းလိူၼ်ႁႃႈလႄႈသင် ပေႃးထိုင်ၶၢဝ်းႁဵတ်းပၢင်ပွႆးသၢင်ႇလွင်းလႄႈသင် ၸူဝ်းၵၼ်ဢွၼ်ၵၼ်မႃးၵျေႃႇတီႈၼႆႈၶႃႈဢေႃႈ။ ဝဵင်းၵဵင်းတွင်းၼႆႉ မီးတီႈလီၶဝ်ႈၸႂ်ၼမ်ၵႄႈၶႃႈ။ ပေႃးတေတူၺ်းပိုၼ်းၶုၼ်သၢမ်လေႃးလႄႈ ၼၢင်းဢူးပဵမ်ႇၼႆ မၼ်းသမ်ႉလီဢၢမ်းထႅင်ႈဢၼ်ၼိုင်ႈ။ ၼမ်ႉတဵင်းလူင် ဢၼ်မႃးပဵၼ်ၼမ်ႉတူၵ်းတၢတ်ႇၼႆႉၵေႃႈ ႁူဝ်မႄႈၼမ်ႉမၼ်း ၽုတ်းဢွၵ်ႇမႃးတၢင်းမိူင်းၵိုင်။ ၼႆႉၵေႃႈတေပဵၼ် သၢႆၼမ်ႉယၢတ်ႇၶုၼ်သၢမ်လေႃးၵဵင်းတွင်းလႄႈ ၼၢင်းဢူးပဵမ်ႇမိူင်းၵိုင်ယူႇၶႃႈယဝ်ႉၼေႃႈ။ ထိုင်မႃးၶၢဝ်းယၢမ်းၵၢင်ဝၼ်း 11 မူင်းပၢႆ 30 ၼႃးထီးၼၼ်ႉ ႁဝ်းၶႃႈဢွၼ်ၵၼ် ၽၢတ်ႇဢွၵ်ႇတီႈၼမ်ႉတူၵ်းတၢတ်ႇသေ သိုပ်ႇၶၢဝ်းတၢင်းၵႂႃႇ တၢင်းၼမ်ႉသွင်ၵေးၼၼ်ႉယူႇၶႃႈဢေႃႈ။ ၶၢဝ်းယၢမ်းႁဝ်းၶႃႈသိုပ်ႇၶၢဝ်းတၢင်းၵႂႃႇၼၼ်ႉ ၼင်ႇႁိုဝ်ပေႃးတေဢမ်ႇၶၢၼ်ႉၼႆ ပီႈတႃသႂ်ႁဝ်းၶႃႈ ဢဝ်တင်းၵႂၢမ်းဢူၺ်းၵေႃႉၶႃႈ ပိုၼ်းသေ ၽုၺ်ႇၼႄပၼ်ၼႂ်းၵႃးယူႇၶႃႈဢေႃႈ။ ထိုင်မႃးၶၢဝ်းယၢမ်း 12 မူင်းပၢႆၼၼ်ႉ ႁဝ်းၶႃႈဝႄႉလႄႇတီႈ ထၢတ်ႈၵွင်းမူးမူၺ်ႇတေႃႇ ၽၵ်းလိတ်ႇၼၼ်ႉယူႇဢေႃႈ။ တီႈၼႆႈၵေႃႈပဵၼ်တီႈ ဢၼ်ၸိုဝ်ႈသဵင်ယႂ်ႇၶဝ်ႈပိုၼ်းတီႈၼိုင်ႈယူႇၶႃႈဢေႃႈ။ မူၺ်ႇတေႃႇၽၵ်းလိတ်ႇ တီႈၵိတ်ႇပၢၼ်းၽၢႆႇ တီႈလၢႆႇၼွင်ၶႆႉ။ ၽႂ်ၵႆႉမၼ်းၵႂႃႇ ၽႂ်ၶၢၼ်ႉမၼ်းယူႇ။ ဝွၵ်ႈၼႆႉတႄႉ ပဵၼ်ဢၼ်ပီႈၼွင်ႉၵဵင်းတွင်းႁဝ်းၶဝ် ဢူမ်သူပ်းလႆႈယူႇၵူႈၵေႃႉ။ ၶႃႈႁဝ်းတႄႉ ငိၼ်းမေႃသွၼ်ၼၢင်းၽူးၽေးလၢတ်ႈၼႄလႄႈ ႁႂ်ႈမၼ်းသွၼ်ပၼ်ၶႃႈၶိုၼ်းၵူၺ်းၼင်ႇၵဝ်ႇၶႃႈ။ ႁွတ်ႈမႃးတီႈၼႆႈ ၵၢင်ဝၼ်းတဵင်ႈ လႅတ်ႇၶႅၼ်ႇလီၼႃႇယဝ်ႉ။ ႁဝ်းၶႃႈၵၼ်ႇတေႃးၽြႃး ၵၼ်ႇတေႃးၸဝ်ႈသြႃႇလူင်သေ သိုပ်ႇၶၢဝ်းတၢင်းၵႂႃႇ ၼမ်ႉသွင်ၵေးယူႇၶႃႈဢေႃႈ။ တီႈၼႆႈတႄႉ ႁွင်ႉဝႃႈ ၼမ်ႉသွင်ၵေး။ ၽႅဝ်ႁွတ်ႈၼမ်ႉသွင်ၵေးၼႆႉ ပေႃးမီး 1 မူင်းပၢႆယဝ်ႉၶႃႈ။ ဢၼ်လႆႈမုင်ႈႁၼ်ဝၢၼ်ႈၼၼ်ႉတႄႉ ယၢမ်ႈပဵၼ်ဝၢၼ်ႈၼၢင်းဢူးပႅမ်းၶဝ်ယူႇၶႃႈဢေႃႈ။ တီႈၼၼ်ႈၵေႃႈ မီးတီႈလီၶဝ်ႈၸႂ်ၼမ်ၵျႃႉၶႃႈဝႃႈ။ မိူၼ်ၼင်ႇၼွင်ၼဵင်ႈ ဢၼ်ႁွင်ႉၵိုၵ်းၶုၼ်သၢမ်လေႃး